ၶၢဝ်ႇ ႁူင်းၵဵပ်းယမ်းႁဵတ်းမၢၵ်ႇ တပ်ႉသိုၵ်းလွႆတဢၢင်း TNLA တီႈဝဵင်းၼမ်ႉၶမ်း တႅၵ်ႇၽူင်ႉႁၢဝ်ႈႁႅင်းလႄႈ မီးၵူၼ်းလူႉတၢႆ 50 ၵေႃႉပၢႆ မၢတ်ႇၸဵပ်းထႅင်ႈ တင်းၼမ်တင်းလၢႆ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 31 5 လိူၼ် ပီ 2026 တီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းလွႆတဢၢင်း TNLA တိုၵ်ႉၵုမ်းၵမ်ဝႆႉၼၼ်ႉ ယွၼ်ႉပိူဝ်ႈႁူင်းၵဵပ်းဝႆႉယမ်းႁဵတ်းမၢၵ်ႇ တပ်ႉသိုၵ်းလွႆ TNLA ဢၼ်မီးဝႆႉတီႈၼႂ်းဝၢၼ်ႈၵွင်းတပ်ႉၼၼ်ႉ ၵိုင်ႉၵၢင်ႉ တႅၵ်ႇၽူင်ႉႁၢဝ်ႈႁႅင်းလႄႈ ႁဵတ်းႁႂ်ႈမီးၵူၼ်းလူႉတၢႆ ဢမ်ႇယွမ်း 55 ၵေႃႉ ဢၼ်မၢတ်ႇၸဵပ်းၸွမ်းၵေႃႈ မီးထႅင်ႈ တင်းၼမ်တင်းလၢႆ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 31 လိူၼ်မေႇ ပီ 2026 မိူဝ်ႈၼႆႉ ယၢမ်းဝၢႆးဝၼ်း 12 မူင်းၶိုင်ႈၼၼ်ႉ ယွၼ်ႉဝႃႈ ႁူင်းယမ်းတီႈဝၢၼ်ႈၵွင်းတပ်ႉ ဢၼ်ၵဵပ်းဝႆႉ တႃႇၸႂ်ႉတိုဝ်း ၼႂ်းၵၢၼ်ၶုတ်းၶူဝ်းႁႄႈၼၼ်ႉ တႅၵ်ႇၽူင်ႉလႄႈ မီးၵူၼ်းတၢႆမၢတ်ႇၸဵပ်း တင်းၼမ်တင်းလၢႆသေဢမ်ႇၵႃး ႁိူၼ်းယေးၵူၼ်းမိူင်း ၸိူဝ်းဢၼ်ယူႇႁိမ်းႁွမ်းၸိူဝ်းၼၼ်ႉၵေႃႈ လႆႈလူႉၵွႆၵႂႃႇၸွမ်း ၼပ်ႉႁူဝ်သိပ်းလင်မၼ်းၼႆယဝ်ႉ။ ၸွမ်းၼင်ႇ ၵူၼ်းၼမ်ႉၶမ်း ဢိၵ်ႇပႃးတင်း ၽူႈၶဝ်ႈၸုမ်းၽၢႆႇၸွႆႈထႅမ်ၶဝ် လၢတ်ႈၼၼ်ႉတႄႉ ႁူင်းယမ်းဢၼ်ၼႆႉ ၵိုင်ႉၵၢင်ႉတႅၵ်ႇႁႅင်းၼႃႇလႄႈ ႁိူၼ်းယေးဢၼ်မီးတီႈႁိမ်းႁွမ်းၼၼ်ႉ လႆႈလူႉၵွႆၵႂႃႇ ၵမ်ႈပႃႈၼမ်သေ ယၢမ်းလဵဝ် ၵူၼ်းဢၼ်လႆႈလူႉတၢႆၵႂႃႇၼၼ်ႉ တေမီးယူႇမွၵ်ႈ 55 ၵေႃႉ ၼႂ်းၼၼ်ႉ ပႃးတင်းၽူႈယိင်း 25 ၵေႃႉ ၽူႈၸၢႆးဢမ်ႇယွမ်း 30 ၵေႃႉၼႆသေ ၵူၼ်းမၢတ်ႇၸဵပ်းသမ်ႉ မီးထႅင်ႈ 70 ၵေႃႉပၢႆပၢႆသေ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ တင်းမူတ်းတင်းသဵင်ႈယဝ်ႉ ဝႃႈၼႆ။ လွင်ႈဢၼ်လႆႈပဵၼ်ၵႂႃႇၸိူင်ႉၼင်ႇၼႆၼႆႉ ၽၢႆႇတၢင်းၽူႈမီးပုၼ်ႈၽွၼ်း တင်းတိုၵ်ႉသပ်းသေ ၵူတ်ႇထတ်းတူၺ်း လၢႆးႁူဝ်ယွႆႈမၼ်းထႅင်ႈယူႇလႄႈ တေဢဝ်လွင်ႈၵူၼ်းၸိူဝ်းဢၼ်မီးပုၼ်ႈၽွၼ်းၼၼ်ႉယူႇၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ဢွင်ႈတီႈၵဵပ်းဝႆႉမၢၵ်ႇမိုဝ်းၸိုၼ်းယမ်း TNLA ၶဝ် တေႃႉဢွၵ်ႇမႃးၵဵပ်းဝႆႉၸိူဝ်းၼၼ်ႉ ၸမ်ၵၼ်တင်းဢွင်ႈတီႈၵူၼ်းမိူင်းယူႇသဝ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈမႆႈၸႂ်တႄႉတႄႉဝႃႈဝႃႈ ဝႃႈၼႆ။ ဝဵင်းၼမ်ႉၶမ်းၼႆႉ ပဵၼ်ဝဵင်းဢၼ်တပ်ႉသိုၵ်းလွႆတဢၢင်း TNLA ၶဝ် ဢွၼ်ဢဝ်ၸုမ်းသိုၵ်းႁပ်ႉၸၢင်ႈလႄႈ တပ်ႉသိုၵ်း PDF တင်းၸုမ်းသိုၵ်းဢၼ်ၶွတ်ႇၽွတ်ႈ တႂ်ႈၵုမ်းၵမ်မိုဝ်းၶဝ် ၶဝ်ႈတိုၵ်းသိမ်းဢဝ်လႆႈ ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉသေ ၵုမ်းၵမ်မႃးတေႃႇထိုင်ယၢမ်းလဵဝ်ၼႆႉ ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇမၢၼ်ႈၶဝ်လႄႈ ၶွင်ႇၶၢဝ်ႇတႆးလၢႆလၢႆၶွင်ႇလႄႈ ၶွင်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၶွင်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇသေဢမ်ႇၵႃးလႄႈ ယွၼ်းသူးပၼ် ၽူႈၸိူဝ်းဢၼ်လူႉတၢႆၵႂႃႇၵေႃႈ ႁႂ်ႈလႆႈႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၶႃႈ။ ဢၼ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ မိူဝ်ႈလၢႆပၢတ်ႈလၢႆလိူၼ်ပူၼ်ႉမႃးၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႈ လႆႈသေၶဝ်တေႁၼ်ယူႇၼၼ်ႉၶႃႈၼေႃႈ။ တီႈပၢင်သၢင်းၼႆႉၵေႃႈ ႁူင်းၵဵပ်းမၢၵ်ႇ တပ်ႉသိုၵ်းဝႃႉ UWSA ၵေႃႈ ယၢမ်ႈတႅၵ်ႇမႃးယဝ်ႉပွၵ်ႈၼိုင်ႈလႄႈ မီးၵူၼ်းလူႉတၢႆၵေႃႈ ဢၢၼ်ႇႁူဝ်သိပ်းလႄႈ ၵူၼ်းမၢတ်ႇမၼ်းၵေႃႈ တင်းၼမ်တင်းလၢႆၶႃႈၼေႃႈ။ လႄႈ ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ ပီႈၼွင်ႉၶဝ် ၸိူဝ်းၼႂ်းပိုၼ်ႉတီႈ ဢၼ်ယူႇၼႂ်းပိုၼ်ႉတီႈၼၼ်ႉၶႃႈၼႃႇ ၶႃႈၶႂ်ႈၽၢၵ်ႇၽၢင်ႉထိုင်ၶႃႈၼႃႇ။ ပီႈၼွင်ႉၶဝ် ဢၼ်ယူႇၼႂ်းပိုၼ်ႉတီႈၼၼ်ႉၼႆႉ သင်ဝႃႈယူႇၸမ် တပ်ႉသိုၵ်းလုၵ်ႉၽိုၼ်ႉ ႁူင်းၵဵပ်းဝႆႉမၢၵ်ႇမိုဝ်းၸိုၼ်းယမ်းၶဝ် ပေႃးၼႆၸိုင်ၼႆႉ ထုၵ်ႇလီလႆႈၽၢင်ႉသတိယူႇ ၽၢင်ႉသတိၵိၼ်ၶႃႈၼေႃႈ။ ၼႆသေပိူၼ်ႈတႄႉၵေႃႈ ၼႆႉမီးၽေးၼႃႇၶႃႈၼႃႇ ပေႃးမၼ်းလႆႈတႅၵ်ႇမႃးၼႆ ၵမ်းၼိုင်ႈၵူၺ်းၶႃႈလူးၼႃႇ မၼ်းပဵၼ်ယၢမ်းၶႃႈလူးၼေႃႈ။ ဢၼ်ၼႆႉ လီၵူဝ်တႄႉတႄႉၶႃႈၼႃႇ ပေႃးလႆႈပဵၼ်ၵႂႃႇၸိူင်ႉၼႆၼႆႉ ၽႂ်ၵေႃႈဢဝ်မႃးဢဝ်ပုၼ်ႈၽွၼ်းပၼ်ႁဝ်းလႆႈၶႃႈၼႃႇ မိူဝ်ႈၼႆႉၶႃႈၼႃႇ။ ၼႆႉတႄႉၵေႃႈ ဢၼ်လီသေပိူၼ်ႈတႄႉၼႆႉ ႁႂ်ႈႁဝ်းၶႃႈမေႃယူႇမေႃၵိၼ် ၽၢင်ႉသတိယူႇၼၼ်ႉၶႃႈၼႃႇၼေႃႈ။ ပေႃးငဝ်းလၢႆးမၼ်းဢၢပ်ႈၸပ်းၼႆၵေႃႈ ယႃႇပေပေႃးယူႇၸမ်ၼႃႇၼၼ်ႉၶႃႈၼႃႇၼေႃႈ သင်ပဵၼ်လႆႈတႄႉၶႃႈၼႃႇ။ တႄႉႁူင်းၵဵပ်းမၢၵ်ႇမိုဝ်းၸိုၼ်းယမ်းၼႆႉၼႆၵေႃႈ ပဵၼ်ဢၼ်လီၽၢင်ႉသတိတႄႉတႄႉဝႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။